မႁႃႇသတ်ႉထမသေႃးတိၵတၸ လူင်ပွင်ၸိုင်ႈ လွမ်ဢၢပ်ႈယိုၼ်ႈပၼ် ၼႂ်းဝၼ်းလိူၼ် 4 မူၼ်းၼၼ်ႉသေလႄႈၼႆ ယူႇတီႈၸဝ်ႈႁဝ်း ယူႇတီႈၶႃႈတပႄးႁဝ်း ပဵၼ်လုၵ်ႈၼွင်ႉတပႄး သြႃႇၸဝ်ႈသုၶမ်းႁဝ်းၶႃႈသေလႄႈ တေလႆႈမႃးဢဝ် ၶေႃႈၵႂၢမ်း ယွင်ႈၵုင်ႇယေႃးမုၼ် ဢုပ်ႇၶႆႈၼႄတၵႃႇႁဝ်းၶဝ် ၵႂႃႇၼႆလႄႈ ပဵၼ်ဢၼ်ယိၼ်းၸူမ်း တႄႉတႄႉဝႃႈဝႃႈယူႇတီႈၶႃႈ။ မိူဝ်ႈပူၼ်ႉမႃး 1345 ၶု၊ 1345 ၶုၼႆႉၵေႃႈ ပူၼ်ႉမႃးၶဝ်ႈတင်း 40 ပီပၢႆယဝ်ႉ။ ၸဝ်ႈလႆႈ ဢသၢၵ်ႈ 13 တီႈၵျွင်းဢုမူဝ်းထမ်းႁူမ်ႈသႃႇ တီႈႁဵတ်းပဵၼ်ပၢင်ပွႆးသၢင်ႇလွင်း ၼၼ်ႉလႄႈ ၸဝ်ႈၶဝ်ၵေႃႈလႆႈမႃး သႂ်ႇသဵၼ်ႈမၢႆ တႃႇတေပဵၼ် ၸဝ်ႈသၢင်ႇလွင်းၼႆယဝ်ႉၵေႃႈ မိူဝ်ႈၽွင်းၼၼ်ႉ ၵပ်းပီႇတင်းမူတ်းတင်းသဵင်ႈ တေမီး 40 ပႃး ပႃးတင်းၸဝ်ႈႁဝ်း ၸဝ်ႈသမ်ႉလႆႈမႃးသႂ်ႇသဵၼ်ႈမၢႆ တၢင်းပိူၼ်ႈမူတ်း ယွၼ်ႉပိူဝ်ႈၶႂ်ႈၶၢမ်ႇသၢင်ႇၼႆ ဢူႈၸဝ်ႈၶဝ်ၵေႃႈ သမ်ႉပဵၼ်တပႄးပေႃႈသြႃႇလူင် ၸဝ်ႈမၢဝ်းလူင်ႁေလႄႈ ၵႆႉၵႆႉမိူဝ်းဢုပ်ႇမိူဝ်းၶႆႈၼႄၸဝ်ႈၶဝ်။ မိူဝ်ႈၽွင်းၼၼ်ႉ ၸဝ်ႈၶဝ်ၵေႃႈ ပႆၽႅဝ်တီႈၵျွင်းဢုမူဝ်းထမ်းႁူမ်ႈသႃႇၼႆႉပွၵ်ႈ ဢူႈၶဝ်ၵႆႉမိူဝ်းၶႆႈၶႆႈၼႄဝႃႈ ၸဝ်ႈသုၶမိင်ႇ ၸဝ်ႈသုၶမိင်ႇၼႆႉ ယိၼ်းႁူၼႂ်းႁူၼႆႉ တႃႇသေႇတႃႇသေႇ ၶႂ်ႈႁၼ်ဢေႃႈၼႆ။ ၶဝ်လႆႈထွမ်ႇတြႃး ၸဝ်ႈသုၶမိင်ႇၸိူင်ႉၼၼ်ဢေႃႈ၊ ၶဝ်လႆႈထွမ်ႇတြႃး ၸဝ်ႈမၢဝ်းလူင်ၸိူင်ႉၼႆဢေႃႈၼႆ။ ဝႃႈၵႆႉမိူဝ်းၶႆႈၶႆႈၼႄၸဝ်ႈၶဝ်လႄႈ ၸဝ်ႈၶဝ်ၵေႃႈၶႂ်ႈႁၼ် ဝႃႈၶႂ်ႈႁၼ်ဢေႃႈ ၸဝ်ႈသြႃႇၼႆႉ ၵေႃႈ ထိုင်ဝႃႈလႆႈႁဵတ်းၵပ်းပီႇယဝ်ႉၼႆ ၸဝ်ႈၶဝ်ၵေႃႈ ပေႃးဝႃႈတေပဵၼ်ၵပ်း မႃးႁဵတ်းၵပ်းပီႇၼႆၵေႃႈ တေလႆႈမႃးသွၼ်သပ်ႉပေႇတိယေႃးဝႃႈ တေလႆႈမႃးသွၼ်ဢေႃးၵႃႇသ တေလႆႈမႃးသွၼ်ၵႂၢမ်းယွၼ်းသင်ႇၵၢၼ်း တေလႆႈမႃးယွၼ်း မႃးသွၼ်ဢဝ်ၼႆ ၸဝ်ႈၶဝ်ၵေႃႈ ၽွင်းမိူဝ်ႈၼၼ်ႉ တိုၵ်ႉယူႇၸၼ်ႉသီႇ ပိၵ်ႉႁဵၼ်းႁဝ်းယဝ်ႉႁေၵေႃႈ လႆႈၵႂႃႇလဵင်ႉဝူဝ်းလဵင်ႉၵႂၢႆး ဝၢႆးပိၵ်ႉႁဵၼ်းႁဝ်း လႆႈၵႂႃႇလဵင်ႉဝူဝ်းလဵင်ႉၵႂၢႆး။ ပေႃးဝႃႈတၢမ်းၶမ်ႈမႃးၼႆ ဢဝ်ၵႂၢႆးမႃးမတ်ႉတီႈႁိူၼ်းယဝ်ႉႁေၵေႃႈ 3 မူင်း 4 မူင်း မႃးမတ်ႉႁိူၼ်းယဝ်ႉၵေႃႈ ၽွင်းၼၼ်ႉ သပိၼ်းၵေႃႈဢမ်ႇမီး သင်ၵေႃႈဢမ်ႇမီး ၸဝ်ႈၶဝ်ၵေႃႈလႆႈပႆမႃး မႃးႁၼ်ဢၼ် မႃးႁၼ်သြႃႇသမႃးၸဝ်ႈၵျေးၸူးႁဝ်းၶႃႈ ဢွၼ်တၢင်းသုတ်း။ မိူဝ်ႈၽွင်းၼၼ်ႉ ႁၵ်ႉတႄႉ သြႃႇၸဝ်ႈသြႃႇတေလႆႈမွၵ်ႈ 23 ၸိူင်ႉၼႆ ၸဝ်ႈသမ်ႉလႆႈ 13 ၵႂႃႇၵၼ်မွၵ်ႈ 10 ပီၸိူင်ႉၼႆ။ မႃးႁၼ်ၸဝ်ႈသြႃႇႁဝ်း ၸဝ်ႈသြႃႇၵေႃႈ ႁပ်ႉသွၼ်ပၼ်ႁဝ်း ၸိူဝ်းႁဝ်းပဵၼ်ၵပ်းပီႇ သွၼ်ပၼ် သပ်ႉပေႇတိယေႃး သွၼ်ပၼ်ဢေႃးၵႃႇသ သွၼ်ပၼ်ၵႂၢမ်းယၢတ်ႇၼမ်ႉၽၢႆႇမၢၼ်ႈ ၸိူဝ်းၼႆႉ ၵႂၢမ်းၵၼ်ႇတေႃး သင်ႇၶႃႇၸဝ်ႈၸိူဝ်းၼႆႉ သွၼ်ယဝ်ႉႁေ ပေႃးသွၼ်ယဝ်ႉၼႆၵေႃႈ လႆႈမႃးႁဵတ်းပဵၼ်ၸဝ်ႈသၢင်ႇလွင်း။ မိူဝ်ႈၽွင်းၼၼ်ႉ ပိူၼ်ႈႁၢမ်ၶႄႇ ပိူၼ်ႈၶီႇသပိၼ်းဢဝ် ၸဝ်ႈၶဝ်ၵေႃႈ လႆႈၶီႇသပိၼ်း ႁဵတ်းမုင်းမၼ်းၼႆၼေႃႈ ႁဵတ်းတၢင်းမုင်းမၼ်းၼႆ သပိၼ်းသွင်လမ်းမုင်းၼႆၵေႃႈ လႆႈၶီႇလဵပ်ႈဝဵင်းၼႃႇ လဵပ်ႈဝဵင်းႁေၼႆ ၵျေႃႇဝႆႉၼင်ႇၵဝ်ႇ။ ၼၼ်ႉယဝ်ႉၵေႃႈ မိူဝ်ႈၶၢမ်ႇသၢင်ႇ ၶၢမ်ႇသၢင်ႇယဝ်ႉၼႆ မိူဝ်ႈၽွင်းၶၢမ်ႇသၢင်ႇ မိူဝ်ႈပိူၼ်ႈတိုၵ်ႉပၼ်ၸိုဝ်ႈသဵင်ၼၼ်ႉ ၸိုဝ်ႈၸဝ်ႈၼၼ်ႉ ၸိုဝ်ႈဝႃႈ ပိၺ်ႇၺႃႇသႃႇမိ မိူဝ်ႈၼၼ်ႉ ပိူၼ်ႈတၢင်ႇၸိုဝ်ႈၸဝ်ႈ ဢွၼ်တၢင်းမၼ်းမူတ်းယဝ်ႉ။ ႁဝ်းဝႃႈ ၸဝ်ႈပုင်ႇၺပလႃႉၼႆ ဝႃႈႁိုဝ် ၸဝ်ႈပုင်ႇၺပလႃႉၼႆ ၸိုဝ်ႈၸဝ်ႈႁွင်ႉပိူၼ်ႈၽွင်းၼၼ်ႉ ၸဝ်ႈၵေႃႈ ဝၢႆးသေႁဵတ်းသၢင်ႇယဝ်ႉ ပဵၼ်လုင်းသၢင်ႇယဝ်ႉၼႆ ၸဝ်ႈသြႃႇဝႃႈ ၸိူဝ်းသူတေဢမ်ႇၶႂ်ႈထၢၵ်ႈၼႆႉ ပႆႇၶႂ်ႈထၢၵ်ႈၼႆႉ ၸဝ်ႈတေသွၼ်ပၼ်လိၵ်ႈတႆးပၼ်သူၸဝ်ႈဢိူဝ်ႈၼႆ ၸဝ်ႈၶဝ်ၵေႃႈၸူမ်းဝႃႈ ၸူမ်းဝႃႈ ၸဝ်ႈၶဝ်လႆႈသွၼ်ဢဝ်လိၵ်ႈတႆး ၵ ၶ င တေႃႇပေႃးမေႃ ၶဝ်ႈတင်းလိူၼ်ၼိုင်ႈ ၼႃႇ သွၼ်ဢဝ်လိူၼ်ၼိုင်ႈၵေႃႈ ဢဝ်တီႈၼႂ်းသိမ်ႇ ၵျွင်းဢုမုၼ်ထမ်းႁူမ်ႈသႃႇၼၼ်ႉ သွၼ်ဢဝ် သွၼ်လိၵ်ႈတႆး ပေႃးၵၢင်ဝၼ်းမႃး ၸဝ်ႈသြႃႇသွၼ်ပၼ်လိၵ်ႈတႆး ပေႃးၵၢင်ၶမ်ႈမႃး ၸဝ်ႈသြႃႇသမ်ႉႁဵတ်းသင်ၼႆ ၸဝ်ႈသြႃႇႁဝ်းသမ်ႉမႃး ၶႆႈၼႄဢပုမ်ႇႁဝ်းဢႃႈ ၼႂ်းၵျွင်းထမ်ႇမယုင်ႇ မီးပႃးၸၢတ်ႈတေႃႇ ၸၢတ်ႈၽြႃးပဵၼ်ၸဝ်ႈၼႆႉ တႃႇတေဢဝ်ၵိူတ်ႇတေႃႇပေႃးထိုင် ၶဝ်ႈၸႃႇပရိၼိပ်ႉပၢၼ်ႇၼၼ်ႉ ၼိုင်ႈဝၼ်းၼႆႉ ၼိုင်ႈႁူဝ် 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 ၸဝ်ႈ ၶႆႈၼႄဢပုမ်ႇႁဝ်း။ လိူဝ်သေၼၼ်ႉ ၵႃႈသမ်ႉၶႆႈၼႄ ၼင်ႇႁိုဝ်ႁဝ်းပေႃးတေ ၼင်ႇႁိုဝ်ႁဝ်းသမ်ႉပေႃးတေ ၶွႆၼၼ်ႉ ၸဝ်ႈသမ်ႉ ႁေႃးၼႄသင်လႄႈ ၶႆႈၼႄႁဝ်းလွင်ႈ ၸဝ်ႈသၢင်ႇဢွၼ်ႇ 7 ၶူပ်ႇ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၸဝ်ႈသၢင်ႇႁေႇဝတႃႉၶဝ် ၸဝ်ႈသၢင်ႇပၼ်ႇတိတႃႉၶဝ် ၸဝ်ႈသၢင်ႇၵိၵ်ႉသႃႉၶဝ်ၼႆႉ ၼၼ်ႉၵေႃႈ ၶႆႈၼႄၸဝ်ႈၶဝ် ႁၼ်တေႃႇမိူဝ်ႈလဵဝ်ၼႆႉ တိုၵ်ႉဢဝ်တိုၵ်ႉမီးၼႂ်းႁူၼႆႉ ၸဝ်ႈသြႃႇၶႆႈၼႄႁဝ်း။ ၵွပ်ႈပိူဝ်ႈၼၼ်လႄႈ ၸဝ်ႈသြႃႇ ၽၢၵ်ႇဝႆႉ ၸိူဝ်ႉၽၼ်းလီပၼ်ႁဝ်း မိူဝ်ႈတေပဵၼ်ၸဝ်ႈသၢင်ႇလွင်းလႄႈသင် မိူဝ်ႈပဵၼ်ၸဝ်ႈသၢင်ႇဢွၼ်ႇၸိူဝ်းၼၼ်ႉလႄႈသင်ၼႆ ၸဝ်ႈဝႃႈ ၸိူဝ်းၼႆႉ ၸဝ်ႈၶဝ်ၵေႃႈ ယိၼ်းၸူမ်းတီႈဢၼ်လီလႆႈမႃး ႁဵတ်းပဵၼ်တပႄး မီးသြႃႇလီ သြႃႇမျၢတ်ႈ ၸိူဝ်းၼႆႉသေပႃး ထိုင်တီႈဝႃႈ မေႃလိၵ်ႈတႆးၵႂႃႇယဝ်ႉၼႆ ၸဝ်ႈၶဝ်ၸင်ႇၶိုၼ်းထၢၵ်ႈ ၶိုၼ်းသိၵ်ႉႁေ ၶိုၼ်းမိူဝ်းၶိုၼ်ႈတၼ်းၵျွင်းထႅင်ႈ။ ပေႃးထိုင်တီႈဢသၢၵ်ႈလႆႈ 18 ပၢႆ ၸိူဝ်းၼၼ်ႉၼႆႉ ၸဝ်ႈၶဝ်သမ်ႉမႃး ယွၼ်ႉပိူဝ်ႈယူႇလီႁေလႄႈ ၵူႈဝႃႈ ၶိုၼ်းမိူဝ်းၶၢမ်ႇသၢင်ႇထႅင်ႈႁေ 7 ဝၼ်းၼႆႉ ယူႇၸၢင်ႈၶႅၼ်းၼေႃႈ။ မႃးယွၼ်းၶႂၢင်ႉပေႃႈသြႃႇလူင်ဝႃႈ ဢဝ်မႃးၶၢမ်ႇလႄႈ ၸဝ်ႈၶဝ်ၵေႃႈ လႆႈမႃးၶၢမ်ႇသၢင်ႇ။ ပေႃးမႃးၶၢမ်ႇသၢင်ႇဢၼ်ၼၼ်ႉၵေႃႈ ၸုမ်းၼႆႉ ထၢၵ်ႈႁၼ်တႄႇမိူဝ်ႈလဵဝ်ဢႃႈ။ ႁဵတ်းၼၼ်ႁေၵေႃႈ ၸူးလႆႈ မိူဝ်ႈၽွင်းပဵၼ်ၸဝ်ႈသၢင်ႇလူင်ၼၼ်ႉ ၸဝ်ႈသြႃႇသမ်ႉလႆႈၵႂႃႇသွၼ်လိၵ်ႈတီႈ ၺွင်ႇသူၺ်ႇ ပွၵ်ႈမႃး ယဝ်ႉၵေႃႈ ၸဝ်ႈၶဝ်ၵေႃႈလႆႈ ယူႇႁဵတ်းဝေႇဝိၸႃႇ ၸဝ်ႈသြႃႇႁဝ်း ၵိၼ်ၸမ်ၸဝ်ႈသြႃႇႁဝ်းသေ ၸဝ်ႈသြႃႇဝႃႈ ပေႃးယူႇ ပေႃးဝႃႈသူၶႂ်ႈထၢၵ်ႈၵေႃႈ တေၵႂႃႇသွၼ်လိၵ်ႈထႅင်ႈၼႆ ၸဝ်ႈသြႃႇႁဝ်းၸူးသူင်ႇၸဝ်ႈၶဝ်ၵႂႃႇ တီႈၵျွၵ်ႉမႄး ၵႂႃႇယူႇ 3 ပီ။ ၵမ်းၼႆႉ 3 ပီ ယူႇတီႈမေႃႇလမျၢင်ႇ 3 ပီ ယူႇပၵူဝ်း 3 ပီ ယူႇတီႈၸၼ်ႉၸွမ်သႃႇသၼႃႇ 5 ပီ။ မိူဝ်ႈၽွင်းၸဝ်ႈၶဝ်ယူႇတီႈမေႃႇလမျၢင်ႇၼၼ်ႉ ၸဝ်ႈသြႃႇႁဝ်းတႅမ်ႈလိၵ်ႈပၼ်ၸဝ်ႈၶဝ် တႅမ်ႈလိၵ်ႈပၼ်ႁႅင်းၸႂ်ၸဝ်ႈၶဝ် မိူဝ်ႈတိုၵ်ႉယူႇတီႈမေႃႇလမျၢင်ႇၼၼ်ႉ ၸဝ်ႈၶဝ်တိုၵ်ႉပဵၼ်ၸၼ်ႉလူင်။ ၼွင်ႉမုၼ်ပိၺ်ႇၺႃႇသႃႇမိဢိူဝ်ႈ ပေႃးဝႃႈ ၶတ်းၸႂ်လိၵ်ႈႁေ ပေႃးဝႃႈဢွင်ႇလိၵ်ႈမႃးယဝ်ႉ မႃးၶိုၼ်ႈၸၼ်ႉၸွမ်သႃႇသၼႃႇၸိုင်ႈမိူင်းၼႃႇၼႆ။ မိူဝ်ႈၽွင်းၼၼ်ႉ ၸဝ်ႈသြႃႇႁဝ်းၶိုၼ်ႈၸၼ်ႉၸွမ်သႃႇသၼႃႇၸိုင်ႈမိူင်း ၼႆႉငၢၼ်းလွၵ်ႇလဵၼ်း တီႈတၼ်းတႄႉၵေႃႈ တူၺ်းဢဝ်။ မိူဝ်ႈၽွင်းၼၼ်ႉ လႆႈႁပ်ႉဢၼ်လိၵ်ႈၸဝ်ႈသြႃႇႁဝ်းႁေ ၸဝ်ႈသြႃႇႁဝ်းၶၢမ်ႇသမ်ႉတႅမ်ႈဝႆႉၼႂ်းၸဵင်ႇၶမ်းလႅင်းႁေလႄႈၵေႃႈ ၶွႆဝႃႈၶွႆၶႂ်ႈၶိုၼ်ႈ လႄႈၼႆမႃးၵေႃႈ လုၵ်ႉတီႈမေႃႇလမျၢင်ႇႁေ ၶိုၼ်းၶၢႆႉမႃးယူႇပၵူဝ်း ယူႇတီႈပၵူဝ်း ယူႇၸႄႈၶဝ်ဝႆႉ 3 ပီယဝ်ႉ။ မိူဝ်ႈၽွင်းၸဝ်ႈၶဝ်ယူႇတီႈပၵူဝ်းၼၼ်ႉၵေႃႈ ၸဝ်ႈသြႃႇႁဝ်းသမ်ႉ ၵႆႉၵႆႉမႃးၸႂ်း မႃးသုၵ်ႇမႃးၸႂ်း မႃးပၼ်ငိုၼ်းၸူၵ်းငိုၼ်းၸၢႆႇ မႃးပၼ်ထၢၼ်ႇႁႅင်းၸႂ်ၸဝ်ႈၶဝ်ၼႆႉ ၸူမ်း ထိုင်တီႈဝႃႈ 1999 ၸိူဝ်းၼႆႉ ၸဝ်ႈၶဝ်ၵေႃႈ ၵႂႃႇတွပ်ႇၶဝ်ႈ ၸၼ်ႉၸွမ်သႃႇသၼႃႇၸိုင်ႈမိူင်းႁေ ၸဝ်ႈသြႃႇသမ်ႉယဝ်ႉၵႂႃႇဝႃႈ ၸဝ်ႈသြႃႇသမ်ႉယဝ်ႉ ၸၼ်ႉၸွမ်ႁေ ၸဝ်ႈသြႃႇယူႇၶၢဝ်းတၢင်း 6 ပီ ၸဝ်ႈၶိုၼ်းမိူဝ်းပုတ်ႈဢဝ် ၶူဝ်းၶွင်ၸဝ်ႈသြႃႇႁဝ်းၸိူဝ်းၼၼ်ႉ တဵမ်ၽိူၼ် တဵမ်ထင် တဵမ်တၢင်ႇ တဵမ်ထင် သိင်ႇၸိူဝ်းၼႆႉ ႁႃးလႆႈတေၵႂႃႇ မိူင်းသီႇႁူဝ်ယဝ်ႉၼႆ။ ၶိုၼ်းဢၢပ်ႈပၼ်ၸဝ်ႈ ၶွမ်ႇပိဝ်ႇတႃႇၵေႃႈဢၢပ်ႈပၼ် ထင်သိင်ႇၵေႃႈဢၢပ်ႈပၼ် ၸဝ်ႈၶဝ်ၵေႃႈ လႆႈပုတ်ႈဢဝ်မူၺ်ႇၸဝ်ႈသြႃႇႁဝ်း တီႈမိူဝ်ႈၼၼ်ႉၼႃႇ။ တီႈၼၼ်ႈၼႆႉၵေႃႈ ၸဝ်ႈၶဝ်ၶိုၼ်းသိုပ်ႇၶိုၼ်ႈႁဵၼ်း ပီ 1 ပီ 2 ၽိူဝ်ႇထိုင်ပီ 2 မႃးၼႆႉ ၸဝ်ႈသမ်ႉတူၵ်းၵႂႃႇ တူၵ်းပီ ၽိူဝ်ႇတူၵ်းပီယဝ်ႉၼႆ ၸဝ်ႈၼႆႉ ၸမ်ၵျေႃႇဝႃႈ တူၵ်းလိၵ်ႈၼႆၵေႃႈ ဢမ်ႇၶႂ်ႈယူႇဝႃႈ ဢမ်ႇၶႂ်ႈယူႇၼႂ်းသင်ႇၵၢၼ်းၼႃႇ ဢဝ်လႄႈ ႁဵတ်းလၢႆး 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 ၸဝ်ႈသြႃႇသမ်ႉ ၵႂႃႇငိၼ်းၶၢဝ်ႇၵေႃႈလႆႈ ႁူႉဝႃႈ ဢဝ်ၽႂ်မႃးၸူးၸဝ်ႈ ၸဝ်ႈသြႃႇမႃးပၼ်ဢေႃးဝႃႇတၸဝ်ႈႁဝ်း ပႃးတေႃႇပႃး ပိၵ်ႉၽၵ်းတူ ၸဝ်ႈသြႃႇလၢတ်ႈဝႃႈ တူၵ်းလိၵ်ႈၼႆႉ မၼ်းမိူၼ်တူၵ်းငရၢႆးၸဝ်ႈဢိူၺ်း၊ ပေႃးတူၵ်းငရၢႆးၼႆႉ မၼ်းတေဢွၵ်ႇမႃးထႅင်ႈ၊ တူၵ်းလိၵ်ႈၼႆႉ ၶိုၼ်းတွပ်ႇလႄႈ ၶိုၼ်းလႆႈထႅင်ႈလႄႈၼႆႉ သိုပ်ႇႁဵၼ်းလိၵ်ႈထႅင်ႈလႄႈ။ ၼၼ်ႉၵေႃႈ ၸဝ်ႈၵေႃႈ ၶိုၼ်းသိုပ်ႇႁဵၼ်းလိၵ်ႈႁေ တေႃႇပေႃးဢွင်ႇယဝ်ႉၼႃႇ။ ပေႃးဢွင်ႇယဝ်ႉ ၵမ်းၼႆႉ သမ်ႉတေ ၸဝ်ႈသမ်ႉတေလႆႈၵႂႃႇ ပွင်ၵၢၼ်သႃႇသၼႃႇ ၸိုင်ႈမိူင်း ပွင်ၵၢၼ်သႃႇသၼႃႇ သၼ်လွႆၼႆႉ ၸဝ်ႈၵႂႃႇတူၵ်းတၢင်းမိူင်းၶျၢင်းပုၼ်ႉ။ ၵႂႃႇတူၵ်းတၢင်းမိူင်းၶျၢင်းၼႆႉ တႃႇတေၵႂႃႇၵေႃႈ မီးငိုၼ်းၼႆပႅၵ်ႇၵေႃႈ ၶိုၼ်း မိူဝ်ႈၽွင်းၼၼ်ႉ တေလႆႈမီးသၢႆၽူင်းသၢႆၵၼ်ၼႃႇ ၶိုၼ်းသိုပ်ႇၽူင်းၸူးၸဝ်ႈသြႃႇ ၸဝ်ႈသြႃႇမီးမူႇၸေႊ ၸဝ်ႈသြႃႇၶိုၼ်းသူင်ႇမႃးပၼ်ၸဝ်ႈ တႃႇတေၵႂႃႇမိူင်းယၶႅင်ႇ မိူင်းယၶႅင်ႇၼၼ်ႉ ၸဝ်ႈသြႃႇသူင်ႇမႃးပၼ်ၸဝ်ႈ 30,000 ပေႃးၵႃႈႁိူဝ်းမိၼ်ၼႆႉ ၵႂႃႇယူႇၵႃႈၼၼ်ႉ 2 ပီၼႃႇ။ လႄႈ ဝၢႆးသေ လုၵ်ႉတီႈမိူင်းၶျၢင်းယဝ်ႉ မိူင်းယၶႅင်ႇယဝ်ႉ လႄႈၵေႃႈ ၸဝ်ႈၶဝ်ၶိုၼ်းပွၵ်ႈမႃး ၸဝ်ႈသြႃႇၶိုၼ်းႁွင်ႉၸဝ်ႈၶဝ်ၵႂႃႇ ႁႂ်ႈလႆႈႁဵတ်းပဵၼ် ပိသႃႇသမၼ ၸဝ်ႈသြႃႇၵႂႃႇ ပၢင်တြႃး ၵုၺ်ႇပၢင်တြႃး တိင်ႇတိင်ႇတိင်ႇၼႆ ၸဝ်ႈၶဝ်ၵေႃႈလႆႈၵႂႃႇၸွမ်း ႁဵတ်းၸွမ်းဝႆႉဝဵၼ်းၸႃႉၸဝ်ႈသြႃႇ ယဝ်ႉၼႆ ထိုင်တီႈဝႃႈ ၶႂ်ႈၶွပ်ႈပီယဝ်ႉၼႆ ၵမ်းၼၼ်ႉ ထိုင်မႃးတီႈၵျွင်းတႃႇပုၵ်ႇသီႇပေႃႉ မိူဝ်ႈၽွင်းၼၼ်ႉ ၸဝ်ႈသြႃႇၸဝ်ႈၵေႃႈ ပႆႇႁေႃးတြႃးပွၵ်ႈ ပႆထွမ်ႇၸဝ်ႈသြႃႇ ႁႂ်ႈႁၢင်ႈႁႅၼ်းပၼ်ၼႆ ၶၢမ်ႇပတိၺိၺ်ႇပၼ်ပိူၼ်ႈၼႆ ႁဵတ်းၼႆဝႆႉ ပႆႇႁေႃးတြႃး။ ၵႃႈတီႈတႃႇပုၵ်ႇသီႇပေႃႉ ယေႃးၵီႇမၢၼ်ႈၵေႃႈမီး ယေႃးၵီႇတႆးၵေႃႈမီး ၸဝ်ႈသြႃႇဝႃႈ ၸဝ်ႈပိၺ်ႇၺႃႇသႃႇမိ ၸဝ်ႈၵႂႃႇႁေႃးတြႃးပၼ် ယေႃးၵီႇၶဝ်လူးၼေႃႈ။ လုၵ်ႉႁိူဝ်ႇၼႆႉ တႅၵ်ႇၵႂႃႇလႄႈမႃး ဢမ်ႇႁူႉ တႅၵ်ႇတႄႉတႅၵ်ႇဝႃႈ ၼႂ်းတူဝ်ၼႂ်းၸႂ်တြႃးၵေႃႈမီးၼႆႉ ဢဝ်ပပ်ႉၼႆႉမႃးဝၢင်းၽၢႆႇၼႃႈၸေႃးၼႆႉ ပိူၼ်ႈ 40-50 ပပ်ႉယူႇ တူၺ်းဢၼ် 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 ၸဝ်ႈသြႃႇႁဝ်းၽိုၵ်းႁဝ်း ႁႂ်ႈပေႃးႁတ်းႁေႃးတြႃး ႁႂ်ႈပေႃးမေႃႁေႃးတြႃး ၸိူဝ်းၼၼ်ႉၼႆႉ ၸဝ်ႈသြႃႇႁဝ်းၽိုၵ်းႁဝ်းမႃးတၢၼ်ႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဝၢႆးမႃးၵေႃႈ ၸဝ်ႈသြႃႇၸဝ်ႈၶဝ်ၶိုၼ်း ၸွမ်းၸဝ်ႈသြႃႇႁဝ်းဢေႇ မေႃႁေႃးတြႃးမႃးဢိတ်းဢွတ်းယဝ်ႉ ထိုင်တီႈဝႃႈ 2006 မႃး ၼႃႇ 2006 မႃး ၸဝ်ႈၶဝ်ယဝ်ႉပၢင်တြႃးတီႈ ၼႃႈၼမ်ႉလၼ်ႈၼေႃႈၼႆႉ ၶိုၼ်းဢွၼ်ၵၼ်မိူဝ်းတီႈသႅၼ်ဝီ ပွႆးတၢင်ႇထီး ပွႆးတၢင်ႇထီး ထၢတ်ႈ ၶေႃႈမုၼ်းထၢတ်ႈသႅၼ်ဝီ။ မိူဝ်ႈၽွင်းၼၼ်ႉ ၸဝ်ႈၶဝ်ၵေႃႈလႆႈမိူဝ်းတီႈသႅၼ်ဝီႁေၵေႃႈ ၵမ်းၼႆႉ သင်ႇၶႃႇတၢင်းယၢၼ်း ႁဝ်းၶဝ်ၼႆႉၵေႃႈ ဢွၼ်ၵၼ်မိူဝ်းၵႂႃႇပုၼ်ႉ သင်ႇၶႃႇၵူႈဝဵင်းဝဵင်း။ ၸဝ်ႈသင်ႇၶႃႇၶဝ်တၢင်းယၢၼ်း ပႃးတင်းၸဝ်ႈသြႃႇၶဝ်ဝၢၼ်ႈလွႆ ၸဝ်ႈသြႃႇၶဝ်ၼွင်ၽႆႇ ၸဝ်ႈသြႃႇၶဝ်ၵေႃးလီးယႃး ၸဝ်ႈသြႃႇၶဝ် ၸဝ်ႈသြႃႇၵေႃးတေႃႇလွၵ်ႇႁဝ်းၶဝ် ၸဝ်ႈသြႃႇၼွင်ၶမ်း ဢွၼ်ၵၼ်မိူဝ်း တင်းၼႄတင်းၼမ်ဢႃႈ။ မိူဝ်းၵေႃႈ ၶဝ်တႄႉ ၶဝ်ၸဝ်ႈတႄႉၵေႃႈ မီးတၢင်းယိူင်းဢၢၼ်းသွင်ဢၼ်။ ၼိုင်ႈတႄႉၵေႃႈ ၶဝ်ၶႂ်ႈမိူဝ်းယွၼ်းၸဝ်ႈႁဝ်းမႃး တႃႇတေမႃးယူႇတီႈၵျွင်းၵၢင်ဝဵင်းၼႆႉ။ ယွၼ်ႉပိူဝ်ႈဝႃႈ ၸဝ်ႈသြႃႇလူင်သဝၼၵေႃႈ ဢၢပ်ႈဝႆႉပၼ်ၼႂ်းမူႇၸုမ်းသင်ႇၶႃႇယဝ်ႉၼႆ ၵေႃႈ ၶဝ်ၵေႃႈ ၶဝ်ၸဝ်ႈၵေႃႈ မိူဝ်းၵႃႈၼၼ်ႉႁေ မိူဝ်းဢုပ်ႇဢူဝ်းၵၼ် မိူဝ်းလဝ်ႈထိုင်ၸဝ်ႈသြႃႇႁဝ်း ၸဝ်ႈသြႃႇသုၶမႃး ၵျွင်းၵၢင်ဝဵင်းၵေႃႈ ဢၢပ်ႈဝႆႉၼႂ်းၸုမ်းမူႇၸုမ်းယဝ်ႉ တႃႇတေမိူဝ်းပွင်ၵၢၼ်သႃႇသၼႃႇ တီႈၼႂ်းၵျွင်းၵၢင်ဝဵင်းၼႆႉ ႁဝ်းၶႃႈဢမ်ႇႁၼ်ထိုင်ၽႂ် ႁၼ်ထိုင်ၸဝ်ႈပိၺ်ႇၺႃႇသႃႇမိၵေႃႈယဝ်ႉ ၸဝ်ႈသြႃႇႁဝ်းတေဝႃႈႁိုဝ်ၼႆ မိူဝ်းယွၼ်းတီႈၸဝ်ႈသြႃႇႁဝ်း။ ၵမ်းၼႆႉၵေႃႈ တွင်ႈထၢမ်ၵၢင်ၸႂ်ၸဝ်ႈဢိူဝ်ႈၼႆ ၸဝ်ႈသြႃႇၶိုၼ်းႁွင်ႉၸဝ်ႈၵႂႃႇ ႁွင်ႉၸဝ်ႈယဝ်ႉၼႆ ၸဝ်ႈသြႃႇဝႃႈ မိူဝ်ႈလဵဝ်ၼႆႉ သင်ႇၶႃႇတၢင်းယၢၼ်း ႁဝ်းၶႂ်ႈမႃးဢဝ်ၸဝ်ႈမိူဝ်း ၼင်ႈၵၢၼ်ၼင်ႈၵျွင်း ႁဵတ်းပွင်ၵၢၼ်သႃႇသၼႃႇ ၽုၺ်ႇတိုၵ်ႉလိၵ်ႈတီႈၵျွင်းၵၢင်ဝဵင်းဝႃႈ ၸဝ်ႈတေဝႃႈႁိုဝ်ၼႆ။ မိူဝ်ႈၽွင်းၼၼ်ႉ ၸဝ်ႈသမ်ႉလႆႈတၢင်ႇဝႆႉၽၢတ်ႉသပွတ်ႉ တႃႇတေၵႂႃႇမိူင်းသီႇႁူဝ်ႇယဝ်ႉ တႃႇတေၵႂႃႇၶိုၼ်ႈ။ ၶဝ်ၵေႃႈသူင်ႇပိူၼ်ႈသႃႇမၼ်းမႃးႁေ ပေႃးလူဝ်ႇၵႂႃႇယဝ်ႉ ပေႃးၸမ်ၶဝ်ႈဝႃႇမႃး ၸဝ်ႈတေဢၢၼ်းၵႂႃႇသီႇႁူဝ်ႇယဝ်ႉၼႆ။ ၶႃႈပႆႇတေဢၢၼ်းၶိုၼ်းၵႂႃႇသိုပ်ႇႁဵၼ်းလိၵ်ႈၶႃႈပႆႇၶႃႈဢေႃႈၼႆ။ ၸဝ်ႈသြႃႇဝႃႈႁိုဝ်ၼႆ တွင်းဝႆႉၼႂ်းၸႂ်ၶၢဝ်းလဵဝ်။ ၸဝ်ႈဢိူၺ်းၼႆဝႃႈ မိူင်းသီႇႁူဝ်ႇမၼ်းၶၢႆႉၵႂႃႇၼၼ်ႉလႄႈ တီႈယူႇၼႆႉလူဝ်ႇဢဝ်ဝႆႉဢိူဝ်ႈၼႆဝႃႈ။ ပေႃးႁဝ်းလႆႈတီႈယူႇဝႆႉ ပေႃးၶိုၼ်းမႃးၼႆ ႁဝ်းၸၢင်ႈႁဵတ်းၵၢၼ်ၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၵေႃႈဢဝ်ၸဝ်ႈသြႃႇဝႃႈ ၸဝ်ႈသြႃႇပၼ်ၵႂႃႇၵေႃႈလႆႈၵႂႃႇ ၸဝ်ႈသြႃႇဢမ်ႇပၼ်ၵႂႃႇၵေႃႈလႆႈယူႇဝႆႉၶႃႈ ယူႇၵွၼ်ႇလႄႈ ပေႃးယူႇၼႆၵေႃႈလႆႈမႃးယူႇၵႃႈၼႆႉ လိူၼ် 6 လွင်ႈ 1 ၶမ်ႈ ၽႅဝ်တၢင်းယၢၼ်းၶိုၼ်း၊ လိူၼ် 6 လွင်ႈ 7 ၶမ်ႈ တၵႃႇႁဝ်းၶဝ် ၶိုၼ်းပၢင်းမိူဝ်းတီႈၵျွင်းၵၢင်ဝဵင်း။ မိူဝ်ႈၽွင်းၼၼ်ႉၼႆႉ ၸွမ်းၶႂ်ႈၽၢတ်ႇၸဝ်ႈသြႃႇႁဝ်းဢိတ်း သမ်ႉပေႃးပဵၼ်ၼမ်ႉတႃလႆၸွမ်းတၢင်း လုၵ်ႉလိၵ်ႈၵျွင်းထမ်ႇမႃႇလူင်ပႆ မိူဝ်းထိုင်ၵျွင်းၵၢင်ဝဵင်းၼႆႉ ၵျွင်းမျူဝ်ႉမႃႉၼႆႉ ႁႆႈလူင်းမိူဝ်း မိူဝ်းၽႅဝ်ၵၼ်ၼၼ်ႉၼႆႉ ၸဝ်ႈသြႃႇႁဝ်းၵေႃႈ ပၼ်ႁႅင်းၸႂ်ၸဝ်ႈၶဝ် ယူႇၵႃႈၼၼ်ႈ ၶၢဝ်းတၢင်း 2000 ပၢႆ ပိူၼ်ႈ 2011 တေယႃႉၵျွင်းၽြႃးလူင်ၼႆႉယဝ်ႉၼႆ တေယႃႉၵျွင်းၽြႃးလူင်ၼႆႉယဝ်ႉ။ ၸဝ်ႈသြႃႇၵေႃႈ ယိၼ်းဝႃႈ ၸဝ်ႈသြႃႇတေမႃးဢွၼ်ႁူဝ် ႁေၵေႃႈ ႁဵတ်းသၢင်ႈ ၵေႃႇသၢင်ႈၵျွင်းၽြႃးလူင်ၼႆ။ ပေႃးၼႆၵေႃႈ ပေႃးၸဝ်ႈသြႃႇ တေမီးတၢင်းယၢၼ်ၼႆ ၶႃႈပေယွၼ်း ဢၶႂၢင်ႉၸဝ်ႈသြႃႇ တေၶိုၼ်းၵႂႃႇ ႁဵၼ်းလိၵ်ႈတီႈမိူင်းသီႇႁူဝ်ႇၶႃႈၼႆ။ ၵႂႃႇတႄႉၵႂႃႇလႆႈယူႇ ၵူၺ်းၵႃႈ လူဝ်ႇလႆႈမီးပႅၵ်ႉၵိယႃႇ သမ်ႉမၼ်းလႆႈတင်းၵမ်းၼေႃႈ။ ၶႃႈပဵၼ်ပွင်ႇၸႂ်ၶႃႈ ၸဝ်ႈသြႃႇ ပႅၵ်ႉၵိယႃႇ ပေႃးဝႃႈ ႁၢင်ႈၶႃႈၼႆ။ ပေႃးႁူႉတၢင်းၵႂႃႇ လူဝ်ႇၶိုၼ်းမႃးၶိုၼ်းၼၼ်ႉၼႃႇ၊ ပေႃးၵႂႃႇမႃး ၶိုၼ်းမႃးၶိုၼ်းၼႆ ဢမ်ႇပၼ်ၵႂႃႇၼႆဝႃႈ။ တေၶိုၼ်းမႃးၶိုၼ်းယူႇၶႃႈၼႆ။ ၵေႃႈလႄႈ ယွၼ်းဢၶႂၢင်ႉၸဝ်ႈသြႃႇ ၶိုၼ်းၵႂႃႇ သွၼ်လိၵ်ႈမိူင်းသီႇႁူဝ်ႇ မိူဝ်ႈ 2013 ၶိုၼ်းပွၵ်ႈမႃး။ ပွၵ်ႈမႃးၵေႃႈ မႃးပွင်ၵၢၼ်သႃႇသၼႃႇ ႁၼ်တေႃႇဝၼ်းမိူဝ်ႈၼႆႉ ယူႇတႂ်ႈႁူမ်ႈငဝ်းသြႃႇသမႃး ၸဝ်ႈၵျေးၸူးႁေၵေႃႈ လႆႈပွင်ၵၢၼ်သႃႇသၼႃႇ လုၵ်ႈၼွင်ႉတပႄး တင်းယႂ်ႇတင်းၼမ်ၼႆႉၵေႃႈ မၼ်းလုၵ်ႉတီႈ ၼမ်ႉမဵတ်ႉတႃႇ သြႃႇသမႃး ႁဝ်းၵႃႈၺႃးသြႃႇလီ ဢၼ်သင်ႇပွၼ်ႈသွၼ်ပၼ်ႁဝ်းသေလႄႈ ၸင်ႇပဵၼ်မႃး တၢၼ်ႇၼႆႉၵၼ်ၼေႃႈ။ ၵွပ်ႈပိူဝ်ႈၼၼ်လႄႈ သြႃႇလီၼႆႉ မၼ်းမီးၵုင်ႇမုၼ် ၸဵတ်းပိူင်ၼႆဝႃႇ။ မီးလၢႆပိူင်ဢေႃႈ။ မီးၸဵတ်းပိူင်ဝႃႇ။ သြႃႇလီၼႆႉ မီးၵုင်ႇမုၼ်ၸဵတ်းပိူင်။ မၢႆၼိုင်ႈၼၼ်ႉ ၼႂ်းပႃႇလိႁွင်ႉဝႃႈ ပိယေႃး ၵရုပဝၼီယေႃး ဝတ်ႉတႃႇသ ဝၸၼၵ်ႉၶမေႃး ၵမ်ႇၽီႇရိၼ်ႇသ ၵထင်ႇ ၵတင်ႇ ၵတ်ႉတႂႃႇ ၼေႃး သထႃႇၼေႇ ၼိယေႃးသၵေႃး ၼႆ ပႃႇလိၼႆႉ မီးဝႆႉၸိူင်ႉၼႆ။ မၢႆၼိုင်ႈ ပိယေႃး ၼႆဝႃႇ။ ပိယေႃးၼႆႉ ပွင်ႇဝႃႈ သြႃႇသမႃးဢဝ်ၼႆႉ လႆႈမီးမဵတ်ႉတႃႇၼိူဝ်လုၵ်ႈၼွင်ႉတပႄးသေဢမ်ႇၵႃး လူဝ်ႇလႆႈၶၢမ်ႇတၢင်းတပႄးႁၵ်ႉ ၼေႃႈ။ ယွၼ်ႉပိူဝ်ႈမီးမဵတ်ႉတႃႇတေႃႇလုၵ်ႈၼွင်ႉတပႄးလႄႈ လုၵ်ႈၼွင်ႉတပႄး ၶိုၼ်းႁၵ်ႉသြႃႇသမႃး။ ၼႆႉပွင်ႇဝႃႈ မၢႆၼိုင်ႈ မီးမဵတ်ႉတႃႇၸိူင်ႉႁိုဝ်လႃႇ၊ မီးၵႃႇယၵမ်ႇမဵတ်ႉတႃႇ ဝၸီႇၵမ်ႇမဵတ်ႉတႃႇ မၼေႃးၵမ်ႇမဵတ်ႉတႃႇ၊ မဵတ်ႉတႃႇသၢမ်ပိူင်။ ၵႃႇယၵမ်ႇမဵတ်ႉတႃႇၼႆႉ ဢဝ်တင်းတူဝ် တင်းၸႂ် ဝတ်ႉထု ငိုၼ်းတွင်း ၵူႈဢၼ်ၵူႈလွင်ႈ ၸွႆႈထႅမ်ပူၵ်းပွင်ပၼ် လုၵ်ႈၼွင်ႉတပႄးႁဝ်းၼၼ်ႉ သေၵႃႈ ဢဝ်တင်းသူပ်းလီၵႂၢမ်းဝၢၼ် ယုၵ်ႉယွင်ႈပွင်သုင် ပၼ်ႁႅင်းၸႂ် လုၵ်ႈၼွင်ႉတပႄးႁဝ်း ပေႃးၼႆၸိုင် တပႄးၵေႃႈလႆႈ ၵေႃႈတိုၼ်းတေႁၵ်ႉသြႃႇသမႃးယဝ်ႉ။ ၸင်ႇဝႃႈ သြႃႇသမႃးဢဝ်ၼၼ်ႉ မၼ်းပဵၼ်တီႈဢၼ် လုၵ်ႈၼွင်ႉတပႄး ႁၵ်ႉႁူမ်ၸူမ်းပႅင်း ၼႆႉပဵၼ်ၵုင်ႇမုၼ်ဢၼ်ၼိုင်ႈ။ ပဵၼ်လႆႈပဵၼ်သြႃႇသမႃးယူႇ ၵူၺ်းၵႃႈ လႆႈၶၢမ်ႇတၢင်းလုၵ်ႈၼွင်ႉတပႄးႁၵ်ႉ ပေႃးၼႆၸိုင်ၼႆႉ ပွင်ႇဝႃႈ ၵုင်ႇမုၼ် ဢၼ်ဝႃႈ လွင်ႈႁၵ်ႉ ၶၢမ်ႇတၢင်းလုၵ်ႈၼွင်ႉတပႄးႁၵ်ႉၼၼ်ႉ မၼ်းဢမ်ႇလႆႈဢႃႈ။ ၵွပ်ႈပိူဝ်ႈၼၼ်လႄႈ မၢႆၼိုင်ႈၼႆႉ လႆႈၶၢမ်ႇတၢင်းလုၵ်ႈၼွင်ႉတပႄးႁၵ်ႉ။ ၸိူဝ်းသူၵေႃႈ ႁဝ်းႁႃးၸိူဝ်းၼႆႉ ၸွင်ႇပဵၼ်တပႄးၸဝ်ႈသြႃႇမူတ်းႁိုဝ်။ ပဵၼ်တပႄးၸဝ်ႈသြႃႇမူတ်းဢႃႈ။ လႆႈထွမ်ႇတြႃးၸဝ်ႈသြႃႇႁဝ်း ၼႆၵေႃႈ ပဵၼ်တပႄးၸဝ်ႈသြႃႇႁဝ်းဢႃႈ ၼေႃႈ။ တိၼ်သြႃႇ မိၼ်သြႃႇ ၸႃးသြႃႇၼႆႉၼႃႇ ႁဝ်းၶႃႈၸိူဝ်းၼႆႉ လႆႈမႃးၵျၢင်ႉၵမ်တြႃး ဝိပသ်သၼႃႇ ၸဝ်ႈသြႃႇႁေႃးတြႃးပၼ်ႁဝ်းႁႃး ၽုၺ်ႇပၢင်တြႃး ၵူႈတီႈၵူႈတၢင်းၼႆႉ ပွင်ႇဝႃႈပဵၼ်တပႄးၸဝ်ႈသြႃႇ တင်းဝၢၼ်ႈတင်းမိူင်းဢႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈတင်းမူတ်းတင်းသဵင်ႈၼႆႉၵေႃႈ ၸွင်ႇႁၵ်ႉႁူမ်ၸူမ်းပႅင်းၸဝ်ႈသြႃႇႁိုဝ်။ ႁၵ်ႉႁူမ်ၸူမ်းပႅင်း တင်းဝၢၼ်ႈတင်းမိူင်းဢႃႈ။ ၼႆႉပဵၼ်ၵုင်ႇမုၼ်ဢၼ်ၼိုင်ႈ တႄႉဝႃႈ ပိယေႃးၼႆႉ ဢၼ်ၼႆႉ ၵရုဝႃႈ မၢႆၸွင်ႇ ပိယေႃး ၵရု။ ၵရုၼႆႉ ပွင်ႇဝႃႈသင်ၼႆ သြႃႇသမႃးဢဝ်ၼၼ်ႉ လႆႈၶၢမ်ႇတၢင်းလုၵ်ႈၼွင်ႉတပႄး ၼပ်ႉယမ်။ လႆႈယင်ၵေႃႈ လႆႈၶၢမ်ႇတၢင်းလုၵ်ႈၼွင်ႉတပႄး ၼပ်ႉယမ်။ ယွၼ်ႉပိူဝ်ႈသင်လႄႈ ၼပ်ႉယမ်လႃႇ၊ ယွၼ်ႉပိူဝ်ႈၸဝ်ႈသြႃႇၶဝ် ၸဝ်ႈသြႃႇမီးဝႆႉ ၵုင်ႇ သီႇလ သမႃႇထိ ပိၺ်ႇၺႃႇၼႆႉ မီးသီႇလၵုင်ႇ သမႃႇထိၵုင်ႇ ပိၺ်ႇၺႃႇၵုင်ႇ မီးၵုင်ႇၸိူဝ်းၼႆႉသေလႄႈ ႁဝ်းၶႃႈၸိူဝ်းၼႆႉ တႄႉဝႃႈ ၼပ်ႉယမ် တမ်ႈတီႈၸဝ်ႈသြႃႇႁဝ်းၼႃႇ။ ပဵၼ်လႆႈပဵၼ်သြႃႇယူႇ ၵူၺ်းၵႃႈ ဢမ်ႇလႆႈၶၢမ်ႇတၢင်းပိူၼ်ႈၼပ်ႉယမ်ၼႆ သြႃႇၸိူဝ်းၼၼ်ႉ မီးဢႃႈ မီး မီးဢေႃႈ။ ပဵၼ်လႆႈပဵၼ်သြႃႇ ၵူၺ်းဢမ်ႇလႆႈၶၢမ်ႇတၢင်းပိူၼ်ႈၼပ်ႉယမ် ဢၼ်ၼႆႉပွင်ႇဝႃႈ ၵုင်ႇသြႃႇ မၼ်းတဵမ်ထူၼ်ႈ။ တႄႉဝႃႈ ပေႃးပဵၼ်သြႃႇၼၼ်ႉၼႆႉ တေလႆႈၶၢမ်ႇတၢင်းပိူၼ်ႈၼပ်ႉယမ်ဢႃႈ။ တႃႇႁႂ်ႈပိူၼ်ႈၼပ်ႉယမ်ၼၼ်ႉၼႆႉၵေႃႈ တေလႆႈမေႃယူႇမေႃသဝ်း ႁႂ်ႈပိူၼ်ႈၼပ်ႉယမ်လႆႈ။ လွင်ႈလၢတ်ႈလွင်ႈၸႃ လႄႈသင် လွင်ႈယူႇလွင်ႈသဝ်းလႄႈသင် ၸိူဝ်းၼႆႉ လွင်ႈမေႃဝႆႉဝၢင်းၸႂ် ၸိူဝ်းၼၼ်ႉလႄႈသင် တေပဵၼ်ထၢၼ်ႈသုင်သုင် သီႇလ သမႃႇထိ ပိၺ်ႇၺႃႇ တဵမ်ထူၼ်ႈမူတ်းလႄႈၸိုင် ၵုင်ႇၼၼ်ႉတဵမ်ထူၼ်ႈၼႃႇ လႄႈတႄႉ လုၵ်ႈၼွင်ႉတပႄးတၵႃႇၵေႃႈ ၼပ်ႉယမ်ယဝ်ႉ။ ပိယော ၵရု ဝသၼီယေႃ။ မၢႆသၢမ်မႃး ဝသၼီယေႃၼႆႉ ပွင်ႇဝႃႈသင်ၼႆ ပဝၼီယေႃ ပဝၼီယေႃၼႆႉ ပွင်ႇဝႃႈသင်ၼႆ ပွင်ႇဝႃႈ ႁႂ်ႈပဵၼ်တီႈပိူၼ်ႈလႆႈယိူင်ႈၼေႃႈ ပဵၼ်တူဝ်ယၢင်ႇလီ တႃႇလုၵ်ႈၼွင်ႉတပႄးဝႃႈ။ ပဝၼီယေႃၼႆႉ ပဵၼ်တူဝ်ယၢင်ႇလီ ၼိူဝ်လုၵ်ႈၼွင်ႉတပႄး။ တူဝ်ယၢင်ႇလီ လၢႆးဢုပ်ႇလၢႆးလၢတ်ႈၵေႃႈ ပဵၼ်တူဝ်ယၢင်ႇလီ၊ လၢႆးယူႇလၢႆးသဝ်းၵေႃႈ ပဵၼ်တူဝ်ယၢင်ႇလီ။ ၵူႈဢၼ်ၵူႈလွင်ႈၼႆႉ မဵဝ်းသြႃႇႁဝ်းၼၼ်ႉ မၼ်းယူႇဝႆႉတီႈသုင်သုင်လႄႈ ႁႂ်ႈလုၵ်ႈၼွင်ႉတပႄး ပေႃးၶႂ်ႈၶႂ်ႈၼေႃႈ ၼၼ်ႉလူဝ်ႇလႆႈမေႃယူႇမေႃသဝ်း မေႃလၢတ်ႈမေႃၸႃၼႆႉ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၶႃႈတင်းမူတ်းတင်းသဵင်ႈ ၸိူဝ်းပဵၼ်သင်ႇၶႃႇရႁၢၼ်းၸိူဝ်းၼႆႉ ဢၼ်ႁဝ်းၶႃႈ တေဢဝ်မႃး တူဝ်ယၢင်ႇလီႁဝ်းၶႃႈ မေႃသၢမ်လူင် ပိူၼ်ႈၼႃႇ ၶူးဝႃး ပေႃႈသႅၼ်ထမ်း ဝုၼ်းၸုမ်ႉၼႃႇ လႄႈသင် ၸဝ်ႈသြႃႇသုၶမ်းၶႃႈ လႄႈသင် ၸဝ်ႈၶူးလူင် ပရေႃးပသႃႇ တွၵ်ႇတႃႇ ၶမ်းမႆႇ ထမ်ႇမသႃႇမိ လႄႈသင်ၼႆႉ တူဝ်ယၢင်ႇလူင်ႁဝ်းၶႃႈၼႃႇ မီးယူႇသၢမ်ပႃး။ ဢၼ်ႁဝ်းၶႃႈလီယိူင်ႈ မီးယူႇသၢမ်တူၼ်သၢမ်ပႃးၵၼ်ၼႃႇ။ ဢဝ်သီႇလဝႃႈၵေႃႈလီ ဢဝ်သမႃႇထိဝႃႈၵေႃႈလီ ဢဝ်ပိၺ်ႇၺႃႇၶဝ်ဝႃႈၵေႃႈလီ မၼ်းတဵမ်ထူၼ်ႈဝႆႉ ယဝ်ႉလႄႈၼႆႉ ႁဝ်းၶႃႈၸိူဝ်းၼႆႉ ပဵၼ်ဢၼ်တီႈလီယိူင်ႈ တႄႉတႄႉဝႃႈဝႃႈယဝ်ႉ။ ပေႃးဝႃႈ သြႃႇသမႃးဢဝ်ၼၼ်ႉ လူဝ်ႇလႆႈမေႃယူႇသဝ်း ႁႂ်ႈပိူၼ်ႈပေႃး ၼပ်ႉယမ်သိုပ်ႇၵႂႃႇ ႁႂ်ႈပဵၼ်တီႈပိူၼ်ႈလီယိူင်ႈလီလူဢဝ်ၼႆ။ ဝတ်ႉတၼ်ႇသ ဝတ်ႉတႃႇသ ဝသၼၵမေႃး ဝတ်ႉတႃႇသ ၵုင်ႇမုၼ်ဢၼ်ဝႃႈ မေႃသင်ႇမေႃသွၼ်လုၵ်ႈၼွင်ႉတပႄး ၼေႃႈ၊ မေႃသင်ႇမေႃသွၼ်လုၵ်ႈၼွင်ႉတပႄးၼႆႉၵေႃႈ လူဝ်ႇလႆႈမီးၵုင်ႇမုၼ်ဢၼ်ၼိုင်ႈ။ မေႃသင်ႇမေႃသွၼ် ႁႂ်ႈလုၵ်ႈၼွင်ႉတပႄးႁဝ်း လၵ်းလႅမ်သႅမ်ၵႃႈ ဝႃႈငၢႆႈထွမ်ႇၵႂၢမ်း မီးႁႅင်းၸႂ် မီးထၢတ်ႈၸႂ် ဢမ်ႇႁႂ်ႈၸႂ်တူၵ်း ဢမ်ႇႁႂ်ႈၸႂ်ႁူင်ႈႁေလႄႈ မေႃသင်ႇမေႃသွၼ်ပၼ် ၼႆၼၼ်ႉ ၵုင်ႇမုၼ်ဢၼ်ၼၼ်ႉၵေႃႈ ဢမ်ႇငၢႆႈငၢႆႈ။ ပဵၼ်ၼႆပဵၼ်သြႃႇယူႇ ၵူၺ်းၵႃႈ တႃႇႁႂ်ႈမေႃသင်ႇမေႃသွၼ်ပိူၼ်ႈ ႁႂ်ႈပိူၼ်ႈပေႃးပႃးၸႂ်ၽၢႆႇႁဝ်း ႁႂ်ႈပိူၼ်ႈပေႃး မီးႁႅင်းၸႂ်မႃး ဢမ်ႇမေႃသင်ႇမေႃသွၼ်ၼႆၵေႃႈ ပႆႇလႆႈဝႃႈ မီးၵုင်ႇမုၼ် သြႃႇသမႃးတဵမ်ထူၼ်ႈ။ တႄႇဝႃႈ ပေႃးသြႃႇသမႃးၼႆႉ လႆႈမေႃသင်ႇသွၼ်ပိူၼ်ႈ ႁႂ်ႈပိူၼ်ႈ ဢွၵ်ႇပူၼ်ႉမူၼ်ႉလွတ်ႈၼႂ်းသမ်ႇသရႃႇ ႁႂ်ႈပိူၼ်ႈလီသေဢွၼ်တွၼ်းသေၵဝ်ႇၸိူဝ်းၼႆႉၼႆႉ ၼႆႉၵေႃႈ ၵုင်ႇမုၼ်သြႃႇႁဝ်းၶဝ် တဵမ်ထူၼ်ႈဝႆႉယဝ်ႉ။ ၵမ်းၼႆႉ ဝသၼၵမေႃးၼႆႉ ပွင်ႇဝႃႈ သြႃႇသမႃး ၼိုင်ႈၸဝ်ႈၼိုင်ႈပႃးဢဝ်ၼၼ်ႉ မၼ်းလူဝ်ႇလႆႈမေႃၸႂ်ယၢဝ်း ၼေႃႈ၊ မေႃယိူၼ်ႉၵၼ်ႈ မေႃၸႂ်ယၢဝ်း။ ပေႃးမီးတၢင်းယိူၼ်ႉၵၼ်ႈ ပေႃးမီးၸႂ်ယၢဝ်း ပေႃးၼႆၸိုင် ပဵၼ်သြႃႇသမႃးလီယဝ်ႉ။ လုၵ်ႈၼွင်ႉတပႄးႁဝ်း ႁၢႆႉတၢၼ်ႇႁိုဝ် ဝႃႈယၢပ်ႇတၢၼ်ႇႁိုဝ်သေတႃႉၵေႃႈ ပေႃးမေႃဝႆႉၸႂ်ယႂ်ႇၸႂ်ယၢဝ်း ယိူၼ်ႉၵၼ်ႈပၼ် ႁဵတ်းလႄႈသပ်းလႅင်းပၼ် သင်ႇသွၼ်ပၼ် ပေႃးၼႆၸိုင် ၵုင်ႇမုၼ်ဢၼ်ၼၼ်ႉ ပွင်ႇဝႃႈ ၵုင်ႇမုၼ်ဢၼ်မီးသြႃႇသမႃး မၢႆႁႃႈ တဵမ်ထူၼ်ႈယဝ်ႉ။ ထိုင်မႃးမၢႆႁူၵ်း ၵမ်ႇၽီႇရိၼ်ႇသ ၵထင်ႇ ၵတွႃႇ တြႃးဢၼ်လိုၵ်ႉလိုၵ်ႉလမ်ႇလမ်ႇၵေႃႈလီ၊ လိၵ်ႈဢၼ်လိုၵ်ႉလိုၵ်ႉလမ်ႇလမ်ႇၵေႃႈလီ၊ လိၵ်ႈဢၼ်ယၢပ်ႇယၢပ်ႇၽိုတ်ႇၽိုတ်ႇၵေႃႈလီ၊ မေႃၵႄႈၶႆ မေႃသပ်းလႅင်း မေႃပၼ်ႁႅင်း ပၼ်ႁႃဢၼ်ပဵၼ်မီးမႃးယူႇတီႈလုၵ်ႈၼွင်ႉတပႄးၼၼ်ႉ မေႃသပ်းလႅင်းပၼ် ပေႃးၼႆၸိုင် ၵုင်ႇမုၼ်သြႃႇသမႃး မၢႆႁူၵ်းၼၼ်ႉၵေႃႈ တဵမ်ထူၼ်ႈယဝ်ႉ။ တႄႇဝႃႈ သြႃႇသမႃးဢၼ်ၼၼ်ႉ လႆႈမေႃသပ်းလႅင်းၸႅင်ႈၼႄ ႁႂ်ႈလုၵ်ႈၼွင်ႉတပႄး ႁူႉတီႈၽိတ်းတီႈထုၵ်ႇ တီႈဢၼ်မီး တီႈလႆႈပဵၼ်ၽွၼ်းလီ တီႈဢၼ်လီၽွၼ်းလီၼႆႉ လူဝ်ႇလႆႈမေႃသပ်းလႅင်းပၼ်ၼႆႉ။ ပေႃးမေႃသပ်းလႅင်းပၼ် ၸိူဝ်းၼၼ်ႉၼႆႉၵေႃႈ ပွင်ႇဝႃႈပဵၼ်သြႃႇသမႃးလီယဝ်ႉ။ မၢႆၸဵတ်းမႃးသမ်ႉ ၼေႃးသထႃႇၼေႇ ၼေႇယေႃးသၵေႃးၼႆႉ သြႃႇသမႃးဢဝ်ၼႆႉ ၶႂ်ႈႁႂ်ႈလုၵ်ႈၼွင်ႉတပႄးၵျႃႉ ၶႂ်ႈႁႂ်ႈလုၵ်ႈၼွင်ႉတပႄးလီ ၶႂ်ႈႁႂ်ႈလုၵ်ႈၼွင်ႉတပႄးၶႅၼ်းၵူႈၵေႃႉ။ ယွၼ်ႉပိူဝ်ႈၶႂ်ႈႁႂ်ႈလုၵ်ႈၼွင်ႉတပႄးၵျႃႉ ၶႂ်ႈႁႂ်ႈလုၵ်ႈၼွင်ႉတပႄးၼႆႉ ၵျႃႉလိူဝ်သေသြႃႇသမႃး ၼႂ်းၸႂ်သြႃႇသမႃးၼႆႉ မၼ်းပဵၼ်ၸိူင်ႉၼၼ်ဝႆႉ။ ၵွပ်ႈပိူဝ်ႈၼၼ်လႄႈ တီႈလႂ်လူဝ်ႇၵႂႃႇဢိူဝ်ႈ တီႈလႂ်လီၵႂႃႇဢိူဝ်ႈ တီႈလႂ်လူဝ်ႇသွၼ်ဢိူဝ်ႈ တီႈလႂ်ဢမ်ႇလူဝ်ႇသွၼ် တီႈလႂ်လူဝ်ႇႁဵတ်းသင်ၼႆ သြႃႇသမႃးၼႆႉ ပၼ်ႁႅင်းၸီႉၼႄသဵၼ်ႈတၢင်းၼၼ်ႉ ပဵၼ်ၵုင်ႇဢၼ်ၼိုင်ႈ။ ၵွပ်ႈပိူဝ်ႈၼၼ်လႄႈ သြႃႇၸဝ်ႈၶဝ် သြႃႇၸဝ်ႈၸူဝ်ႈၶမ်းဝႃႈၵႃႈၼႆႉ ၼႂ်းၵႃႈၵုင်ႇဢင်ႇၵႃႇ ၸဵတ်းတူၼ် ၸဵတ်းပိူင်ၸဵတ်းပႃးၼႆႉ တဵမ်တဵမ်ထူၼ်ႈထူၼ်ႈ ႁိုဝ်ႁဝ်းၶႃႈ လုၵ်ႈၼွင်ႉတပႄး သြႃႇတၵႃႇ တင်းမူတ်းတင်းသဵင်ႈ တႄႉတႄႉဝႃႈဝႃႈလႄႈ လီဢဝ်ၵုင်ႇဢဝ်မုၼ် တႄႉတႄႉဝႃႈဝႃႈ သြႃႇသမႃးၵေႃႈ ပွင်ၵၢၼ်သႃႇသၼႃႇ ၼွၵ်ႈမိူင်းၼႂ်းမိူင်း ဝၢၼ်ႈၼွၵ်ႈၼႂ်းဝဵင်း ဢမ်ႇဝႃႈၵႂႃႇ ၵူႈၸွၵ်းၵူႈတဵင်ႈ ၵူႈတီႈၵူႈတၢင်း ဢမ်ႇၶၢင်းႁိူဝ်း ဢမ်ႇၶၢင်းမွႆႈ ၸင်ႇလႆႈ လႆႈမႃး ၵုၼ်းမုၼ် ၸိူင်ႉၼႆၼႆၵေႃႈ ယူႇတီႈႁဝ်းၶႃႈ ပဵၼ်လုၵ်ႈၼွင်ႉတပႄး သြႃႇတၵႃႇၼႆႉၵေႃႈ ယိၼ်းၸူမ်းဢဝ်ၵုင်ႇမုၼ် ဢမ်ႇသုတ်းဢမ်ႇသဵင်ႈ ၼႆၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းလႆႈပိုင်ႈဢိင်သြႃႇလီၼႆ ႁဝ်းတေၵႂႃႇႁွတ်ႈမိူင်းၽီ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈၼၼ် တၵႃႇႁဝ်းၶဝ် တင်းမူတ်းတင်းသဵင်ႈၼႆႉၵေႃႈ ဢွၼ်ၵၼ်ပႆဝႃႈၸွမ်း ၸဝ်ႈႁဝ်းၵမ်းၼိုင်ႈၼေႃႈ။ ပိုင်ႈဢိင်သြႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ၊ ပိုင်ႈဢိင်သြႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ၊ ပိုင်ႈဢိင်သြႃႇလီ ႁွတ်ႈမိူင်းၽီၼိပ်ႉပၢၼ်ႇ။ ပေႃးလႆႈပိုင်ႈဢိင်သြႃႇလီ ပုၼ်ႉၼႆၸိုင် ႁဝ်းႁွတ်ႈထိုင်တီႈလႂ်၊ ႁွတ်ႈမိူင်းၽီၼိပ်ႉပၢၼ်ႇယဝ်ႉ။ မိူၼ်ၼင်ႇသြႃႇ ၽြႃးပဵၼ်ၸဝ်ႈႁဝ်းၼႆႉ သတ်ႉထႃႇ တေႇဝ မၼုသ်ႉသႃႇၼင်ႇ ၽြႃးပဵၼ်ၸဝ်ႈၼႆႉ ပဵၼ်သြႃႇၽီ သြႃႇၵူၼ်း သြႃႇသတ်း သြႃႇပိူၼ်ႈ တင်းမူတ်းတင်းသဵင်ႈ ပေႃးလႆႈပိုင်ႈဢိင် ၽြႃး တြႃး သင်ႇၶႃႇ ပုၼ်ႉၼႆၸိုင် ႁွတ်ႈမိူင်းၽီၼိပ်ႉပၢၼ်ႇၼႆႉ လႄႈၵေႃႈ ဢၼ်တၵႃႇၵေႃႈ ဝႆႈၽြႃး ၵူႈၸဝ်ႈ ၼႂ်းဝၼ်းၶမ်ႈ ၵူႈဝၼ်း ၵူႈဝၼ်း ပုတ်ႉထၵုၼေႃး ၼၼ်ႇတေႃး၊ ထမ်ႇမၵုၼေႃး ၼၼ်ႇတေႃး၊ သင်ႇၶၵုၼေႃး ၼၼ်ႇတေႃး၊ ဢႃႇၸရိယၵုၼေႃး ၼၼ်ႇတေႃး၊ မႃႇတႃႇပိတုၵုၼေႃး ၼၼ်ႇတေႃး ၼႆႉ ၼႂ်းၵႃႈၵုင်ႇ သြႃႇသမႃးႁဝ်း ဢၼ်ဝႃႈၼၼ်ႉ မၼ်းဢမ်ႇမီးတီႈတႅၵ်ႈလႆႈ မီးတီႈၼိူင်းလႆႈ ၼမ်တႄႉၼမ်ဝႃႈယဝ်ႉ။ ဢႃႇၸရိယၵုၼေႃး ၼၼ်ႇတေႃး သြႃႇဢၼ်သင်ႇသွၼ်ပၼ်ႁဝ်း ၵူႈၸိူဝ်ႉၵူႈလွင်ႈၼႃႇ ႁဝ်းပေႃးတေႁူႉ တေလၵ်းတေလႅမ်ၼၼ်ႉၼႆ ၵွပ်ႈၼၼ် ဢွၼ်ၵၼ်ဝႆႈသႃ ၵူႈၸဝ်ႈၼႂ်းဝၼ်းၶမ်ႈ။ ပေႃးဝႃႈႁဝ်းလႆႈ ပိုင်ႈဢိင်သြႃႇၽိတ်း ပုၼ်ႉၼႆတႄႉၼႆႉ ပႆႇဝႃႈၸွမ်းထႅင်ႈ ပိုင်ႈဢိင်သြႃႇၽိတ်း ပၵ်းၶိတ်းတူၵ်းဢပႄႇ၊ ပိုင်ႈဢိင်သြႃႇၽိတ်း ပၵ်းၶိတ်းတူၵ်းဢပႄႇ၊ ပိုင်ႈဢိင်သြႃႇၽိတ်း ပၵ်းၶိတ်းတူၵ်းဢပႄႇ။ ပေႃးႁဝ်းလႆႈပိုင်ႈဢိင်သြႃႇၽိတ်း ပုၼ်ႉၼႆၸိုင်ၼႆႉ ႁဝ်းတေၵႂႃႇၽႅဝ်တီႈဢပႄႇ ၵေႃႈယဝ်ႉ မိူၼ်ၼင်ႇ ႁင်းပုၼ်ႉၼႆၸိုင် မိူၼ်ၼင်ႇ ဢၸႃႇတသၢတ်ႈ ၼေႃႈ ဢၸႃႇတသၢတ်ႈ လႆႈပိုင်ႈဢိင်သြႃႇၽိတ်း ၸဝ်ႈတေႇဝတၢတ်ႈၼၼ်ႉၼႆႉ လႆႈတူၵ်းငရၢႆးၵႂႃႇ ႁၼ်တေႃႇဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ တႃႇတေမီးသြႃႇလီ ဢဝ်ၼၼ်ႉၵေႃႈ မၼ်းၼပ်ႉတေႃႇ ပေႃးဝႃႈႁဝ်းလႆႈမီးသြႃႇလီ ပုၼ်ႉၼႆၸိုင်ၼႆႉ တႃႇႁဵတ်းႁႂ်ႈၽဝႁဝ်း ၸၢတ်ႈၼႆႉၸၢတ်ႈၼႃႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ ၵေႃႈႁဝ်းလႆႈ ၼႄႉၼမ်း ဢမႃႇၶၢမ်ႇဝႆႉယဝ်ႉၼႆ။ ၵွပ်ႈပိူဝ်ႈၼႆလႄႈ တၵႃႇႁဝ်းၶဝ် တင်းမူတ်းတင်းသဵင်ႈႁဝ်းႁႃး သြႃႇတၵႃႇ တင်းမူတ်းတင်းသဵင်ႈ လႆႈဢွၼ်ႁဵၼ်းႁဵတ်းပဵၼ်ပၢင်ပွႆး ယွင်ႈၵုင်ႇယေႃးမုၼ် သြႃႇသမႃးၸဝ်ႈၵေးၸူး သြႃႇၸဝ်ႈသုၶမ်းႁဝ်းၶႃႈ ဢၼ်လႆႈႁပ်ႉၸုမ်ႈၵုၼ်း သတ်ႉထမၸေႃးတိၵတၸႃႇ လူင်ပွင်ၸိုင်ႈၼႆႉသေလႄႈ ယွၼ်းသူးမင်ႇၵလႃႇပၼ် သြႃႇၸဝ်ႈႁဝ်းၶႃႈ ႁႂ်ႈလႆႈယူႇလီသုင်ဝၢၼ် ဢႃႇယုယိုၼ်းယၢဝ်း ပွင်ၵၢၼ်သႃႇသၼႃႇပၼ်ႁဝ်းၶႃႈ ၵႂႃႇၼႂ်းမိူင်းၶူင်းၵၢင်ၼႆႉ သေလႄႈ ႁဝ်းၶႃႈ လုၵ်ႈၼွင်ႉတပႄး သြႃႇတၵႃႇ တင်းမူတ်းတင်းသဵင်ႈၼႆႉၵေႃႈ လႆႈပိုင်ႈဢိင် ၵုင်ႇၵုမ်းမုၼ်ငဝ်း သြႃႇသမႃးၸဝ်ႈၵေးၸူးႁဝ်းၶႃႈသေလႄႈ ႁႂ်ႈလႆႈယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵၼ်ၼႆႉ သိူဝ်းသႃႇ ၶိုၼ်ႈၼိူဝ်မႂ်ႇသုင် တင်းသွင်ၽၢႆႇ ၼႃႈလင် ႁၵ်ႉပႅင်မၼ်း တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ။